ပေႃးပိူင်ၵႂႃႇၶၢႆၼႆ ၵီႇလူဝ်ႇ 5 ဝၢတ်ႇ မၢင်ပွၵ်ႈၵေႃႈ 7 ဝၢတ်ႇ 50 သတၢင်ႇ ဢဝ်ၵႂႃႇၶၢႆ ပိူၼ်ႈဢဝ်မႃးႁၵ်းၵႃႈမၼ်းမိုၵ်း ၵႃႈမၼ်းယမ်း သဵင်ႈထႅင်ႈၼေႃႈ။ ပေႃးတေတၢၵ်ႇႁႅင်ႈ ဢၢႆႈၸိူင်ႉမိူင်းတႆးႁဝ်းၶႃႈ ဢဝ်ၵႂႃႇၶၢႆပဵၼ်သၢၼ်ၼႆႉ ဢမ်ႇၸၢင်ႈ။ ၵမ်းၼႆႉ ပေႃးၶၢႆပဵၼ်သၢၼ်မၼ်းၼႆႉ ပိူၼ်ႈၵႂႃႇတမ် ၸဝ်ႈၶူၵ်ႉၼၼ်ႉသမ်ႉ ဢဝ်ႁဵတ်းပဵၼ်ၶဝ်ႈပဵမ်ၼေႃႈ ၸႂ်ႉၶိူင်ႈ ႁႂ်ႈၶဝ်ႈပဵမ်မၼ်းဢွၵ်ႇၼမ်ၼမ်။ ပေႃးၶဝ်ႈပဵမ်ဢွၵ်ႇၼမ်ၼမ်ၵေႃႈ ၶဝ်ၶိုၼ်းဢဝ်ၵႂႃႇႁဵတ်းၶဝ်ႈသၢမ်သုၼ်ႇ ၶဝ်ႈမဵတ်ႉႁၵ်းၼၼ်ႉၶႃႈၼေႃႈ။ ၵမ်းၼႆႉ ၶဝ်ႈမဵတ်ႉလီၼၼ်ႉ တႃႇတေလႆႈၸဝ်ႈၼႃး တႃႇတေလႆႈမဵတ်ႉလီၼၼ်ႉ ၵႂႃႇၶဝ်ႈပဵမ်မၼ်းၶိုင်ႈ မႃးၶဝ်ႈလီမၼ်းၶိုင်ႈ ၸဝ်ႈၼႃးၼႆႉ လႆႈၶဝ်ႈလီမၼ်းၶိုင်ႈ တႃႇၶိုင်ႈၼႆႉ ဢဝ်ပၼ်ၸဝ်ႈၶူၵ်ႉဢႃႈ။ ႁမ်ႉၵေႃႈ ၸဝ်ႈၶူၵ်ႉဢဝ်ၵႂႃႇ။ ပေႃးၵႂႃႇၶၢႆသမ်ႉ ၵမ်းၼႆႉသမ်ႉ ပေႃးၵႂႃႇၶၢႆသမ်ႉ ၶၢႆပေႃး ၼႃႇ ပေႃးၵႂႃႇသိုဝ်ႉၵိၼ် ၵူၼ်းၼၼ်ႉၵူၼ်းမိူင်း ၸိူဝ်းမီးႁႆႈမီးၼႃး ၵႂႃႇသိုဝ်ႉၵိၼ်သမ်ႉ ၶဝ်ႈသၢၼ်ၼႆႉ ပေႃးဝႃႈ ၶဝ်ႈမဵတ်ႉႁၵ်းမူတ်းလႄႈၶႃႈၼေႃႈ။ ၶဝ်ႈမဵတ်ႉႁၵ်းၼႆႉ ၸၢင်ႈယႅမ်ႉသုတ်းၼႆႉ လေႃးၵၼ်သၢမ်မဵဝ်း တင်းမဵတ်ႉလီၽွင်ႈ မဵတ်ႉႁၵ်းၽွင်ႈ ႁၵ်းသၢမ်ပွတ်းသၢမ်ပႅတ်ႈၶႃႈၼေႃႈ။ ၼိုင်ႈထူင်ၼႆႉ ၼမ်ႉၼၵ်းမၼ်းတေမီးယူႇမွၵ်ႈ 40 လူဝ်ႇ၊ ၼိုင်ႈထူင်ၼႆႉ မၼ်းတေတူၵ်းယူႇ 1,200 ၼေႃႈ 1,200။ ၵေႃႈလႆႈဝူၼ်ႉ ၶဝ်ႈမဵတ်ႉလီသမ်ႉ တေတူၵ်းယူႇမွၵ်ႈ 1,600 1,700။ ပေႃးၵႂႃႇသိုဝ်ႉၵိၼ်သမ်ႉၵႃႈ ပေႃးၵႂႃႇၶၢႆသမ်ႉပေႃး ၸဝ်ႈၼႃး ၸဝ်ႈႁႆႈ ၸဝ်ႈသူၼ်ၼႆႉ ဢမ်ႇပေႃးၸႂ်ၼိူဝ်လူင်ပွင်ၸိုင်ႈမိူင်းထႆးၵေႃႈ မိူဝ်ႈလဵဝ်ၶႃႈၼေႃႈ။ ႁဝ်းတေလႆႈႁၼ်ၼႂ်းၶၢဝ်းယၢမ်းဢမ်ႇပေႃးၵႆဢႃႈ၊ ႁဝ်းတေလႆႈႁၼ်ၸဝ်ႈႁႆႈၸဝ်ႈၼႃး ၵူၼ်းၼၼ်ႉၵူၼ်းမိူင်း မႃးလိုပ်ႈပႅတ်ႈ ၸွမ်ၽွင်းလူင်ဢၼုထိၼ်းၼေႃႈ။ ပေႃးႁဝ်းတေလႆႈႁၼ်ၼေႃႈ ဢမ်ႇပေႃးႁိုင်ၼေႃႈ။ တီႈၼႆႈၼႆႉ ဝႃႈၵမ်းၼႆႉ ပေႃးဝႃႈၵူၼ်းမိူင်းၼႆႉ တေၵႂႃႇၼႄၵၢင်ၸႂ်တေႃႇလူင်ပွင်ၸိုင်ႈမိူင်းၶႄႇ ၵမ်းၼႆႉ လူင်ပွင်ၸိုင်ႈမိူင်းထႆးသမ်ႉ ၵူဝ်ၶၢႆၼႃႈ ၵူဝ်ဝႃႈသူဢမ်ႇႁႄႉႁၢမ်ႈၵူၼ်းသူလူင် ၵူဝ်ၶႄႇဝႃႈတင်းလူင်ပွင်ၸိုင်ႈထႆး၊ လူင်ပွင်ၸိုင်ႈထႆးၵေႃႈသမ်ႉ သင်ႇၸဝ်ႈၼႃႈတီႈတမ်ႇရူတ်ႇၶဝ်မႃးႁၢမ်ႈ။ ၵမ်းၼႆႉ ၸဝ်ႈၼႃႈတီႈတမ်ႇရူတ်ႇလႄႈၵူၼ်းမိူင်းၼႆႉ ၽိတ်းၵၼ်ၼႃႇ ၵမ်းၼႆႉ ဝႃႈၸဝ်ႈၼႃႈတီႈတမ်ႇရူတ်ႇၼႆႉ ႁဵတ်းႁၢႆႉတေႃႇၵူၼ်းမိူင်း ၸိူင်ႉၼၼ်ၸိူင်ႉၼႆၼႆႉ မိူဝ်ႈလဵဝ်ၼႆႉ မၼ်းပဵၼ်ပၼ်ႁႃမႃးၶႃႈၼေႃႈ။ ဢၼ်ၼႆႉ ႁဝ်းတေလႆႈတူၺ်းဝႃႈ တၢင်းၼႃႈၼႆႉ ၵူၼ်းမိူင်းၼႆႉ တေယိုၼ်ႈၼေႃႈ ၼေႃႈ။ လူင်ပွင်ၸိုင်ႈမိူင်း မိူၼ်ၸိူင်ႉၼင်ႇ ၽွင်းတၢင်မိူင်းၶႄႇၼႆႉ တိုၼ်းဢမ်ႇႁတ်းတေႃႇၼႃႈၵူၼ်းမိူင်းၵမ်းလဵဝ်ၶႃႈ၊ တိုၼ်းႁပ်ႉလိၵ်ႈၵမ်းလဵဝ်ၶႃႈ။ မိူဝ်ႈၼႆႉ ၶဝ်ဝႃႈယိုၼ်ႈၶႃႈၼေႃႈ၊ ဢမ်ႇႁပ်ႉလိၵ်ႈသေဢမ်ႇၵႃးၼႆ ပွႆႇဢဝ်ၸဝ်ႈၼႃႈတီႈတမ်ႇရူတ်ႇၼႆႉမႃးႁၢမ်ႈ။ တႄႉတႄႉၼႆႉၼႃႇ ၸဝ်ႈၼႃႈတီႈတမ်ႇရူတ်ႇထႆးၼႆႉ မၼ်းတိုၼ်းလႆႈႁၢမ်ႈဢဝ်ၶႃႈၼေႃႈ။ ၸိူင်ႉၼႆၼႆႉ ယွၼ်ႉပိူဝ်ႈၶဝ်ယူႇၼႂ်းၼႃႈတီႈၼေႃႈ၊ ပေႃးဝႃႈတၢင်းၼိူဝ်သင်ႇမႃးၼႆ ၶဝ်ၵေႃႈလႆႈႁဵတ်းဢဝ် ၸဝ်ႈၼႃႈတီႈတမ်ႇရူတ်ႇၼၼ်ႉၼႃႇ။ ၵမ်းၼႆႉ ၵူၼ်းမိူင်းၵေႃႈ ၶဝ်ၵေႃႈယိုၼ်ႈ ဢမ်ႇႁပ်ႉၶႃႈၼေႃႈ၊ ဢမ်ႇႁပ်ႉသေဢမ်ႇၵႃးၼႆ ၶဝ်ပိၵ်ႉယွင်ႈၶဝ်ပႅတ်ႈၶႃႈၼေႃႈ၊ ပိၵ်ႉလုမ်းၶဝ်ပႅတ်ႈ။ ဢၼ်ၼႆႉတႄႉ ထႅင်ႈမိူဝ်ႈၽုၵ်ႈၶႃႈ မိူဝ်ႈႁိုဝ်း ဢမ်ႇႁူႉ တေမႃးထႅင်ႈၼႆ ဢမ်ႇႁူႉၶႃႈၼေႃႈ။ ၵူၼ်းမိူင်းၼႆႉ ဢမ်ႇပေႃးၸႂ်ၼိူဝ်လူင်ပွင်ၸိုင်ႈမိူင်းထႆးၶႃႈၼေႃႈ။ ၵမ်းၼႆႉ မၼ်းတေၸၢင်ႈတုမ်ႉတိူဝ်ႉတေႃႇၸိူင်ႉၼၼ်ၼႆႉ ပေႃးဝႃႈယိုၼ်ႈလိၵ်ႈတီႈၼႆႈယဝ်ႉ လဵမ်ႈလႆႈ မိူင်းၶႄႇဢမ်ႇၵႄႈၶႆ တိုၵ်ႉသိုပ်ႇပွႆႇၼမ်ႉ သၢၼ်ၵွင်ႉသၢၼ်ငူၼ်ႉၼၼ်ႉ ၶဝ်ႁဵတ်းၼႂ်းၼႃႈတီႈ ယူႇတီႈလႆႈၵုမ်းၵမ်ၼၼ်ႉၶႃႈၼေႃႈ။ မိူဝ်ႈၼၼ်ႉ မၼ်းတေၸၢင်ႈပဵၼ်ပၼ်ႁႃ ပေႃးဝႃႈၵူၼ်းမိူင်းၼႆႉ မိပ်ႇလူင်ပွင်ၸိုင်ႈၶဝ် တီႈမိူဝ်ႈလဵဝ်ၼႆႉ ႁႂ်ႈလူင်ပွင်ၸိုင်ႈၶဝ်ၼႆႉ ၶဝ်ႈၵႄႈၶႆၵေႃႈ လူင်ပွင်ၸိုင်ႈၼႆႉ ဢမ်ႇၵႄႈၶႆလႆႈၼေႃႈ။ ပေႃးလူင်ပွင်ၸိုင်ႈဢမ်ႇၵႄႈၶႆလႆႈၼႆ ပေႃးၵူၼ်းမိူင်းမိပ်ႇတီႈလဵဝ်ၼႆ လူင်ပွင်ၸိုင်ႈၵေႃႈ တေလႆႈႁဵတ်းၼေႃႈ။ မၼ်းတေမီးလွင်ႈတုမ်ႉတိူဝ်ႉၵၼ် တေႃႇတပ်ႉသိုၵ်းဝႃႉၼေႃႈ။ ယွၼ်ႉပိူဝ်ႈ ၵုမ်ႇပၼီႇဢၼ်ၼႆႉ လႆႈတၢင်းႁူမ်ႇလူမ်ႈ တီႈတပ်ႉသိုၵ်းဝႃႉ UWSA ၵေႃႈမႃး UWSA ၵေႃႈလၢတ်ႈဝႃႈ ႁဝ်းဢမ်ႇၸၢင်ႈႁႂ်ႈၵႄႈ ယွၼ်ႉပိူဝ်ႈ မၼ်းလုၵ်ႉတီႈမိူင်းၶႄႇမႃး ၶႄႇၼႆႉသူင်ႇမႃး မၼ်းပဵၼ်ၵုမ်ႇပၼီႇၶွင်ၶႄႇၼၼ်ႉၼႃႇ သိုဝ်ႈသိုဝ်ႈၶႃႈၼေႃႈ။ UWSA ၵေႃႈတေ ဝႃႈထႆးၼႆႉ တေၵႂႃႇ ၼိုင်ႈၼႆႉ ၵႂႃႇၸူးမၢၼ်ႈဢွၼ်တၢင်းၵွၼ်ႇ ယွၼ်ႉပိူဝ်ႈမၢၼ်ႈၼႆႉ ပဵၼ်လူင်ပွင်ၸိုင်ႈ ၵႂႃႇၸူးမၢၼ်ႈ ႁႂ်ႈမၢၼ်ႈၼႆႉ ၸွႆႈၵႄႈၶႆ ဢၼ်တီႈၶဝ်ၶုတ်းႁႄႈၶုတ်းမိူင်ၼႆႉ ယႃႇပေႁႂ်ႈၼမ်ႉမၼ်းမႃးၼႂ်းမိူင်းထႆး ႁႂ်ႈၵိုတ်းယင်ႉပႅတ်ႈ မိူင်ဢၼ်ၶုတ်းယူႇၼႆႉၼေႃႈ။ ႁႂ်ႈၵိုတ်းယင်ႉ ၼၼ်ႉပဵၼ်ၵူၼ်း ဢၼ်ပဵၼ်လူင်ပွင် ပဵၼ်ၵူၼ်းမိူင်းဢႃႈ တုၵ်းယွၼ်းတီႈလူင်ပွင်ၸိုင်ႈ လူင်ပွင်ၸိုင်ႈၵေႃႈ ၵႂႃႇယွၼ်းတီႈမၢၼ်ႈ ႁႂ်ႈမၢၼ်ႈၼႆႉ ၸွႆႈလၢတ်ႈပၼ်တီႈဝႃႉ ႁႂ်ႈမၢၼ်ႈၼႆႉ ၸွႆႈလၢတ်ႈတီႈၶႄႇ။ ၵမ်းၼႆႉ မၢၼ်ႈသမ်ႉဝႃႈ မၼ်းပဵၼ်ၼႃႈတီႈဝႃႉ ႁဝ်းဢမ်ႇၸၢင်ႈၶဝ်ႈထိုင် ယွၼ်ႉပိူဝ်ႈမၼ်းပဵၼ်ၸုမ်းၸူၼ်းၵုမ်ႇၼွႆႉ ၸုမ်းယိပ်းၵွင်ႈၵၢင်ႇ ႁဝ်းဢမ်ႇၸၢင်ႈၶဝ်ႈထိုင်။ ၵမ်းၼႆႉ ပေႃးမႃးလၢတ်ႈ ပေႃး မိူၼ်ၸိူင်ႉလူင်ပွင်ၸိုင်ႈထႆးၼႆႉ ပွႆႇတူဝ်တႅၼ်းၵႂႃႇဢုပ်ႇဝႃႉ UWSA UWSA ၵေႃႈလၢတ်ႈဝႃႈ မၼ်းပဵၼ်လူင်ပွင်ၸိုင်ႈမိူင်းၶႄႇ ႁဝ်းဢမ်ႇၸၢင်ႈႁဵတ်းႁိုဝ်။ ပၢၵ်ႇၵႂႃႇပၢၵ်ႇမႃး ပိူၼ်ႈၵေႃႈထၢမ်ၶႄႇ ၶႄႇသမ်ႉဝႃႈမၼ်းပဵၼ်မၢၼ်ႈ ပိူၼ်ႈၵေႃႈထၢမ်မၢၼ်ႈဝႃႈမၼ်းပဵၼ်ဝႃႉ ပိူၼ်ႈၵေႃႈထၢမ်ဝႃႉ ဝႃႈမၼ်းပဵၼ်ၶႄႇ ၵႂႃႇထၢမ်ၵေႃႉလႂ်ၵေႃႈ ဢမ်ႇလႆႈၵႂၢမ်းတွပ်ႇၼေႃႈ။ မိူဝ်ႈလဵဝ်ၼႆႉ မိူင်းထႆးၼႆႉ ႁူဝ်ၶႆႈၼေႃႈ ႁူဝ်ၶႆႈ ယွၼ်ႉဢၼ် UWSA ၶဝ်ပွႆႇႁႂ်ႈတပ်ႉသိုၵ်းဝႃႉ ပွႆႇႁႂ်ႈမိူင်းၶႄႇ မႃးၶုတ်းရႄႈထၢတ်ႈရႄႈဢိူတ်ႉၼေႃႈ။ ရႄႈဢိူတ်ႉၼႆႉ မိူဝ်ႈလဵဝ်ၼႆႉ လမ်ႇလွင်ႈတီႈသုတ်းၼႆႉ ရႄႈဢိူတ်ႉၼႆႉ တေလမ်ႇလွင်ႈလိူဝ်ထႆး လိူဝ်ၶမ်းလိူဝ်သႅင်ပႅတ်ႈယဝ်ႉ ယွၼ်ႉပိူဝ်ႈၼႆ ရႄႈဢိူတ်ႉၼႆႉ ပဵၼ်ၵၢၼ်တေႃႇလွင်းၵၼ်တၢင်းၵၢၼ်မိူင်း ပဵၼ်ၵၢၼ်တေႃႇလွင်းၵၼ်တၢင်းၵၢၼ်သိုၵ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇလႄႈၶႄႇ ပေႃးၶဝ်ၽိတ်းၵၼ်မႃးၼႆ ၶႄႇလၢတ်ႈဝႃႈ ႁဝ်းတေဢမ်ႇသူင်ႇရႄႈဢိူတ်ႉပၼ်ဢမေႇရိၵၢၼ်ႇၼေႃႈ။ ဢၼ်ၼၼ်ႉၼႆႉ မၼ်း ရႄႈဢိူတ်ႉၼႆႉ လမ်ႇလွင်ႈတႄႉတႄႉၶႃႈ။ ရႄႈဢိူတ်ႉၼႆႉ ဢမ်ႇဝႃႈတေႁဵတ်းထူဝ်းရသပ်း ဢမ်ႇဝႃႈတေႁဵတ်းသိမ်းမၼ်း ဢမ်ႇဝႃႈတေႁဵတ်းၶိူင်ႈမၼ်း ဢမ်ႇဝႃႈတေႁဵတ်းၼူတ်ႉပုၵ်ႉ ၶွမ်ႇပိဝ်ႇတိူဝ်ႇ ဢမ်ႇဝႃႈတေႁဵတ်းထီႇဝီႇ ဢမ်ႇဝႃႈတေႁဵတ်းၶိူင်ႈလၢၵ်ႈၼၢၵ်ႈ ဢမ်ႇဝႃႈတေႁဵတ်းမၢၵ်ႇၵွင်ႈ ဢမ်ႇဝႃႈတေႁဵတ်းပျွင်းၵွင်ႈ လဝ်းၵွင်ႈ မၼ်းတိုၼ်းတေလႆႈပႃးရႄႈတူဝ်ၼႆႉၶႃႈၼေႃႈ။ သၢၼ်တင်ႈတူၼ်ႈမၼ်း တႃႇတေႁဵတ်းတင်ႈတႄႇၶဝ်ဝႃႈ တင်ႈတႄႇႁိူဝ်းလမ်ၼမ်ႉ တေႃႇပေႃးထိုင်ႁိူဝ်းတိုၵ်း တေႃႇပေႃးထိုင်ၶိူင်ႈမိၼ် တေႃႇပေႃးထိုင်မိုဝ်းထိုဝ် ၵူႈၸိူဝ်ႉၵူႈလွင်ႈၼႆႉ ပွႆႇဢၼ်ပဵၼ်ႁုၼ်ႇမၼ်းၼႅတ်ႉ ပဵၼ်လုၵ်ႈၸၢႆးမၼ်းၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ ပဵၼ်ၸွမ်ၽွင်းလူင်မိူင်းၵမ်ႇၽူးၶျႃး ပွႆႇလုၵ်ႈၸၢႆးၵႂႃႇ ၵႂႃႇထူပ်းၾရင်ႇသဵတ်ႈ ၵႂႃႇထူပ်းဢမေႇရိၵၢၼ်ႇ ၵေႃႈငူပ်ႉငီႉၵၼ်ဝႃႈ ယႃႇပေၸွႆႈထႆး ႁႂ်ႈမႃးယူႇၽၢႆႇၵမ်ႇပူးၶျႃးသေ ၶႂ်ႈလူင်းတိုၼ်းလၢင်းၵေႃႈလႆႈ ၶႂ်ႈမႃးႁဵတ်းတႃႈႁိူဝ်းၵေႃႈလႆႈ။ ၵမ်းၼႆႉ တူဝ်ႇၼူဝ်ႉထရမ်ႉၵေႃႈ ဢဝ်ၸႂ်ၵမ်ႇပူးၶျႃးဢိတ်းဢွၼ်ႇၼေႃႈ တႃႇတေၸၢင်ႈၶဝ်ႈမႃးၼႃႇ။ ၵမ်းၼႆႉ ဝႆႉၼႃႇၼႆႉ ၶႄႇၼႆႉ လႅပ်ႈတေသုမ်းၵမ်ႇပူးၶျႃးၼႆႉ ၵႂႃႇၸူးဢမေႇရိၵၢၼ်ႇပႅတ်ႈယဝ်ႉ။ ၵမ်းၼႆႉ ထႆးၼႆႉသမ်ႉဝႃႈ ပေႃးဢမေႇရိၵၢၼ်ႇမႃးပၼ်ႁႅင်းၵမ်ႇပူးၶျႃးၵေႃႈ ႁဝ်းတေၵႂႃႇၸူးၶႄႇ။ မိူဝ်ႈၼၼ်ႉၼႆႉ ထႆးၵေႃႈ မိူၼ်ၸိူင်ႉဝႃႈ ပေႃးဢမေႇရိၵၢၼ်ႇမႃးလၢႆးၼႆႉတႄႉ ႁဝ်းၵေႃႈလူဝ်ႇၵိူင်ႉၸူးၶႄႇ ႁႂ်ႈဢမေႇရိၵၢၼ်ႇ ပေႃးႁၼ်ဝႃႈ ႁဝ်းမီးတီႈပိုင်ႈၼႃႇ။ ဝၢႆးလင်မႃး ဝၢႆးလင်ဢမေႇရိၵၢၼ်ႇၼႆႉ မိူၼ်ၸိူင်ႉတေၶဝ်ႈၼႃႇၼေႃႈ ပႆႇတၼ်းၶဝ်ႈမႃးၵေႃႈ မိူၼ်တေၶဝ်ႈဝႆႉ။ ၵမ်းၼႆႉ ထႆးၼႆႉၵေႃႈ မိူၼ်ၼင်ႇၵႂႃႇၸူးၶႄႇ။ ၵမ်းၼႆႉ တူဝ်ႇၼူဝ်ႉထရမ်ႉၵေႃႈ မိၼ်မႃးႁူပ်ႉထူပ်းၵၼ်ၼေႃႈ ၶီႇၶိူင်ႈမိၼ်မႃးႁူပ်ႉထူပ်းၵၼ်တင်း မႃးႁူပ်ႉထူပ်းၵၼ်တီႈ ဢၼ်ၼၼ်ႉ မလေးသျႃး တင်းၸွမ်ၽွင်းလူင်ၼုထိၼႆႉ လူင်းလၢႆးမိုဝ်းၵၼ်ဝႃႈ လေႇဢိူတ်ႉၼႂ်းမိူင်းထႆးၼႆႉ လူဝ်ႇလႆႈၶၢႆပၼ်ႁဝ်းၵူၺ်းဢႃႈ ၵေႃႈတူၵ်းလူင်းၵၼ်ၵႂႃႇၼေႃႈ။ ဢၼ်ၼၼ်ႉ လႆႈတူၵ်းလူင်းၵၼ်ယဝ်ႉ။ ၵမ်းၼႆႉ ပေႃးႁဵတ်းၼၼ်ၼႆ ၶႄႇဢဝ်တူၺ်းငဝ်းလၢႆးၼႆႉ ၵမ်ႇပူးၶျႃးၵေႃႈ တေၵႂႃႇၸူးဢမေႇရိၵၢၼ်ႇ။ ၵမ်းၼႆႉ ထႆးၵေႃႈ သမ်ႉၵႂႃႇတူၵ်းလူင်း တႃႇတေပၼ် တႃႇတေၶၢႆပၼ်ယူႇရႃႇၼီႇယမ်ႇၼေႃႈ၊ တႃႇတေဢဝ်ဢမေႇရိၵၢၼ်ႇၼႆႉ မႃးၶုတ်းဢဝ်ယူႇရႃႇၼီႇယမ်ႇ ယူႇရႃႇၼီႇယမ်ႇ ၸႂ်ႈဝႃႈၶႃႈၼႃႇ လေႇဢိူတ်ႉ တႃႇတေလေႇဢိူတ်ႉၼႆႉ ၵူၼ်းထႆးၶဝ် လေႇထၢတ်ႈႁႃယၢၵ်ႈၼႃႇၼေႃႈ၊ လေႇဢၼ်ႁႃယၢၵ်ႈၼေႃႈ၊ ၶူဝ်းၶွင်တႂ်ႈလိၼ်ၼႆႉ မၢၵ်ႇႁိၼ်ဢၼ်ႁႃယၢၵ်ႈ။ ၵမ်းၼႆႉ ပေႃးၼၼ်ၼႆ ၶႄႇၵေႃႈႁၼ်ဝႃႈ ထႆးၼႆႉ ဝႆႉၸႂ်ဢမ်ႇလႆႈ ၶိုၼ်းၶဝ်ႈၸူးၶႄႇ ၶိုၼ်းၶဝ်ႈၸူးၵမ်ႇပူးၶျႃးၶိုၼ်းလႃႈၼႆ။ ၵမ်းၼႆႉ ဢမ်ႇႁိုင်ဢမ်ႇၼၢၼ်းၼႆ သီႇၸိၼ်ႈၽိင်ႇ ဢၢႆႈပူႇတိၼ်ႇၼႆႉၼေႃႈ ပရထႃးၼႃးထိပတီႇ သီႇၸိၼ်ႈၽိင်ႇၶွင်ၶႄႇ ပရထႃးၼႃးထိပတီႇၶွင်ရတ်ႉသျႃး ဢွၵ်ႇမႃးပိုၼ်ၽၢဝ်ႇဝႃႈ ၽွမ်ႉတႃႇတေၸွႆႈလွင်ႈႁူမ်ႇလူမ်ႈၸိုင်ႈမိူင်းၶွင်ၵမ်ႇပူးၶျႃး။ ၵမ်းၼႆႉ ပေႃးဝႃႈ ရတ်ႉသျႃးႁေ ဢၼ်ထႆးယၢမ်ႈဝူၼ်ႉဝႃႈ ရတ်ႉသျႃးၵေႃႈ ႁဝ်းႁဵတ်းၵေႃႉ ၶႄႇၵေႃႈ ႁဝ်းႁဵတ်းၵေႃႉ ၶႄႇၵေႃႈ တေၸၢင်ႈၸွႆႈႁဝ်းယူႇ ရတ်ႉသျႃးၵေႃႈ ၸၢင်ႈၸွႆႈႁဝ်းယူႇၼႆ ထႆးၼႆႉ မိူဝ်ႈရတ်ႉသျႃးမႃးတိုၵ်းမိူင်းယူႇၶရဵၼ်းၼၼ်ႉ ထႆးၼႆႉ ဢမ်ႇယုၵ်ႉမိုဝ်းသၢၼ်ၶတ်းၼႃႇ။ ၼႂ်းလုမ်ႈၾႃႉၼႆႉ လၢႆလၢႆမိူင်းၼႆႉ တေယုၵ်ႉမိုဝ်းၸီႉတၢင်းၽိတ်းဝႃႈ ပူႇတိၼ်ႇၼႆႉ ပဵၼ်ၽၢႆႇၽိတ်း။ ၵူၺ်းၵႃႈ မိူင်းထႆးၼႆႉ ငူတ်ႉဢွၵ်ႇသဵင် ဢဝ်ၸႂ်ရတ်ႉသျႃး။ ဝၢႆးသေရတ်ႉသျႃးလၢတ်ႈဝႃႈ ႁဝ်းၽွမ်ႉတႃႇတေၸုၵ်းယူႇၽၢႆႇၵမ်ႇပူးၶျႃး ထႆးၼႆႉသေၼႃႇၼေႃႈ။ ထႆးၼႆႉ ဢၼ်ႁဝ်းယၢမ်ႈမုင်ႈမွင်းဝႃႈ ရတ်ႉသျႃးတေၸၢင်ႈၸွႆႈႁဝ်းၼၼ်ႉ ဢမ်ႇၸႂ်ႈၸႂ်ႈလႆႈၼႆ။ မိူဝ်ႈလဵဝ်ၼႆႉ ရတ်ႉသျႃးပိုၼ်ၽၢဝ်ႇၸုၵ်းယူႇၽၢႆႇၵမ်ႇပူးၶျႃး ထႆးၼႆႉ ၶိုၼ်းဝၢႆႇၼႃႈ ၶိုၼ်းၵႂႃႇႁႃဢမေႇရိၵၢၼ်ႇ တႃႇတေဢဝ်ဢမေႇရိၵၢၼ်ႇၼႆႉ မႃးပိုတ်ႇတႃႈႁိူဝ်း တီႈၼႂ်းမိူင်းထႆးထႅင်ႈၼေႃႈ။ တႄႇဝႃႈ ၼႂ်းၵၢၼ်ၶၢၼ်းဢမ်ႇၼၢတ်ႈၵၼ်ၶႃႈၼေႃႈ ႁဝ်းဝႃႈၼေႃႈ ၵၢၼ်ၶၢၼ်းဢမ်ႇၼၢတ်ႈၵၼ်။ ၵမ်းၼႆႉ ၶႄႇၵေႃႈၸုၵ်းဝႃႈ ၶႄႇၵေႃႈလၢတ်ႈဝႃႈ ႁဝ်းတေၸုၵ်းယူႇၽၢႆႇၵမ်ႇပူးၶျႃး လွင်ႈႁူမ်ႇလူမ်ႈၸိုင်ႈမိူင်းၵမ်ႇပူးၶျႃးၼႆႉ ႁဝ်းတေပၼ်ႁႅင်း ၵမ်ႇပူးၶျႃး ၼင်ႇႁိုဝ်ဢမေႇရိၵၢၼ်ႇၼႆႉ ၼင်ႇႁိုဝ်ႁုၼ်းသဵၼ်ႇၼႆႉ တေဢမ်ႇလၢၵ်ႈဢမေႇရိၵၢၼ်ႇ ၶဝ်ႈမႃးတီႈပၢင်ႇလၢႆႇလဵမ်းၶဝ်ၼႃႇၶႃႈၼေႃႈ။ ပၢင်ႇလၢႆႇလဵမ်းၼႆႉ မၼ်းတေတင်ႈတႃႈႁိူဝ်းၼမ်ႉလိုၵ်ႉ ၼင်ႇႁိုဝ်ဢမေႇရိၵၢၼ်ႇ တေဢမ်ႇၶဝ်ႈမႃးတီႈၼႆႈၼႆႉ ၶႄႇၵေႃႈဢဝ်ၸႂ်ၵမ်ႇပူးၶျႃးၼႃႇၶႃႈၼႃႇ။ ၶႄႇၼႆႉ ၶိုၼ်းမႃးဢဝ်ၸႂ်ၵမ်ႇပူးၶျႃး ၽွမ်ႉတႃႇတေၸွႆႈၶိူင်ႈၼၵ်းၼၵ်း ဢမ်ႇဝႃႈတေပဵၼ်တရူၼ်းၼႆႉ ၵႃးတိုၵ်းၼႆႉ ဢၼ်ၼႆႉၵေႃႈၸွႆႈၼေႃႈ။ မိူဝ်ႈလဵဝ်ၼႆႉ ၵမ်ႇပူးၶျႃးၵေႃႈ လႆႈတၢင်းၸွႆႈထႅမ်တီႈၶႄႇရတ်ႉသျႃး။ ၵမ်းၼႆႉ ၵမ်ႇပူးၶျႃးၵေႃႈ မီးႁႅင်းၶိုၼ်ႈမႃးၶႃႈၼေႃႈ။ ၵမ်ႇပူးၶျႃးၼႆႉ ၶိုၼ်းၽိူမ်ႉႁႅင်းသိုၵ်းၶဝ်ႈမႃးၸူးထႆး။ ၵမ်းၼႆႉ ထႆးၵေႃႈ မိူဝ်ႈသွင်သၢမ်ဝၼ်းပူၼ်ႉမႃးၼႆႉ ထႆးၵေႃႈ ပိုၼ်ၽၢဝ်ႇဝႃႈ ၵူၼ်းမိူင်း ၶဝ်ဝႃႈ ပိုၼ်ၽၢဝ်ႇ ၽဝသုၵ်ႉၶျိူၼ်းၼေႃႈ ပိုၼ်ၽၢဝ်ႇ ပၵ်းပိူင်သိုၵ်းၼေႃႈ ၸွမ်းလႅၼ်လိၼ်ၼႆႉၶႃႈၼေႃႈ။ ၵူၼ်းမိူင်းယႃႇပေဢွၵ်ႇဝၢၼ်ႈ ၸၢင်ႈတိုၵ်းၵၼ်လႆႈၵူႈၶၢဝ်းယၢမ်းၼႆႉ မိူၼ်ၸိူင်ႉလူင်ပွင်ၸိုင်ႈမိူင်းထႆးၼႆႉ ဢွၵ်ႇမႃးပိုၼ်ၽၢဝ်ႇ။ ယွၼ်ႉပိူဝ်ႈၼႆ ၵမ်ႇပူးၶျႃးၼႆႉ မၼ်းလႆႈၸႂ်ဝႃႈ ႁဝ်းၼႆႉ မီးမႁႃႇဢမ်းၼၢတ်ႈသွင်မိူင်း ပၼ်ႁႅင်းႁဝ်းယူႇ တႃႇတေၶိုၼ်းဢဝ်ၼႃႈလိၼ်ၶိုၼ်းၼႆႉ။ ၵမ်းၼႆႉ ၵမ်ႇပူးၶျႃးၼႆႉ တၢင်းၼိုင်ႈၼႆႉ ဢုပ်ႇဝႆႉၾရင်ႇသဵတ်ႈ၊ တၢင်းၼိုင်ႈၼႆႉ ဢုပ်ႇဝႆႉရတ်ႉသျႃး၊ တၢင်းၼိုင်ႈၼႆႉ ဢုပ်ႇဝႆႉၶႄႇ။ ၶႄႇၵေႃႈ လၢတ်ႈဝႃႈတေၸွႆႈ။ ဝႆႉၸိူင်ႉၼၼ်ၼႃႇ ထႆးၵေႃႈ ပေႃးဝႃႈ ႁဝ်းတိုၵ်းၵၼ်ထႅင်ႈၵမ်းၼႆ ၶႄႇၶဝ်ႈမႃးၸွႆႈၼႆ ထႆးတေၺႃးၵိၼ်ၼမ်မႃးၼႆ ႁဝ်းလူဝ်ႇမီးတီႈပိုင်ႈဢေႃႈ။ ထႆးၵေႃႈ ၼႅတ်ႈၶိုၼ်းဝၢႆႇႁူဝ်ၵႂႃႇၸူးဢမေႇရိၵၢၼ်ႇၶိုၼ်းၶႃႈ။ မိူဝ်ႈတၢင်းၼႆႉ ၵူၼ်းၼႂ်းမိူင်းထႆးၼႆႉ မၢင်သုၼ်ႇၼႃႇၶႃႈ ဢမ်ႇၸႂ်ႈၵူႈၵေႃႉဢႃႈ ဢၼ်ပဵၼ်ၵူၼ်းၵဝ်ႇၵူၼ်းၵႄႇ သုၼ်ႇယႂ်ႇၶွင်ထႆးၶဝ်ၼႆႉ တေၵျိူၵ်ႈၶႄႇၼေႃႈ ပၼ်ႁႅင်းၶႄႇ ဝႃႈဢမေႇရိၵၢၼ်ႇၼႆႉ တေမႃးယိုတ်းမိူင်းၶဝ်ဢႃႈ၊ ဢမေႇရိၵၢၼ်ႇၼႆႉ တေမႃးႁႃၽေးသႂ်ႇပၼ်ၶဝ်ဢေႃႈ။ ၶဝ်ၵေႃႈ ၼႄးတၢင်းၽိတ်းသႂ်ႇဢမေႇရိၵၢၼ်ႇ ႁႃႉ မိူဝ်ႈတၢင်းၼႃႇ။ မိူဝ်ႈလဵဝ်ၼႆႉ ၶိုၼ်းဝၢႆႇႁူဝ် ပိူၼ်ႈတၼ်းၶႃႈ၊ ဝၢႆႇႁူဝ်လႅၼ်ႈၼႃႇ ၸူးဢမေႇရိၵၢၼ်ႇၶိုၼ်းၶႃႈ။ ၸိူင်ႉဝႃႈၼႆ ၸႂ်ယႂ်ႇၶႄႇဢမ်ႇလႆႈၶႃႈၼႃႇ။ တူၺ်းတီႈငၢႆႈငၢႆႈမၼ်းၵေႃႈ လွင်ႈလေႉဢိူတ်ႉ ဢၼ်ၶႄႇမႃးၶုတ်းဢဝ်ၼႂ်းၼႃႈတီႈ ယူႇတူႇရႄႇ ၶဝ်ၵုမ်းၵမ်ၼႂ်းမိူင်းတႆးႁဝ်းၼၼ်ႉ ဢၼ်ၼႆႉၵေႃႈ ၶႄႇဢမ်ႇႁဵတ်းသင်လႆႈၶႃႈၼေႃႈ။ ၵမ်းၼႆႉ ၵူၼ်းမိူင်းၵေႃႈလၢတ်ႈဝႃႈ လူင်ပွင်ၸိုင်ႈၼႆႉ ဢမ်ႇၸႂ်ႈယူႇလႄႈ လူဝ်ႇလိုပ်ႈပႅတ်ႈလူင်ပွင်ၸိုင်ႈၵေႃႉၼႆႉယဝ်ႉ။ ၼႅဝ်းတၢင်းၵူၼ်းမိူင်း ပၢႆးဝူၼ်ႉၵူၼ်းမိူင်း ဢွၵ်ႇမႃးဝႃႈ တႃႇတေလိုပ်ႈပႅတ်ႈလူင်ပွင်ၸိုင်ႈၵေႃႉၵူဝ်မူႇၸူးၶႄႇၼႆႉ ႁႂ်ႈမၼ်း ပေႃးဝႃႈၵူဝ်မူႇၸူးၶႄႇၼႆ ၶႄႇၵေႃႈတေဢဝ်ၵိၼ်ၼႆလႄႈၼႃႇ။ ၵမ်းၼႆႉ ႁဵတ်းၼႂ်းမိူင်းႁဝ်းၼႃႇၶႃႈၼေႃႈ ၵေႃႈၽွၼ်းႁၢႆႉၸၢင်ႈသမ်ႉ မႃးတူၵ်းသႂ်ႇၼႂ်းမိူင်းထႆးၼႆႉ ၼေႃႈ တေၸူမ်ယူႇၽၢႆႇတႂ်ႈၼမ်ႉ တင်ႈတႄႇၵႃႇလီႉ ၵုၼ်ႁဵင်မိူဝ်းၵႂႃႇၼေႃႈ။ ဢၼ်ၸိူဝ်းၼႆႉ တေပဵၼ်ၽေးတႃႇၵူၼ်းမိူင်းႁဝ်းၶႃႈ ပေႃးသၢၼ်ၶတ်းလႆႈ။ ပေႃးတပ်ႉသိုၵ်းႁဝ်း ႁူၵ်းၵႄႉမၢၼ်ႇတႄႉ ႁဝ်းလႆႈၵိၼ်ၸွမ်းလူင် ပီႈယႂ်ႇႁဝ်း ပဵၼ်ဢူၺ်းလီႁဝ်းလူင်ၼႆ လႆႈၵိၼ်ငိုၼ်းၼႂ်းထွင်ႉပိူၼ်ႈၼႆ ယုမ်ႉပိူဝ်ႉ ယုမ်ႉပိူဝ်ႉ တႃႇလႃႇ ငိုၼ်းၽိူၵ်ႇ တႃႇလိူဝ်ၵၼ် ငိုၼ်းသႃး မိူဝ်ႈၼၼ်ႉတႄႉ တေပႃးႁိူၼ်းၸဝ်ႈသိုၵ်းၸဝ်ႈႁၢၼ်ၸိူဝ်းၼႆႉ ယူႇၽၢႆႇတႂ်ႈၼမ်ႉႁႃႉၼေႃႈ။ မိူဝ်ႈလဵဝ်ၼႆႉ မီးၵူၼ်းမိူင်းၶႃႈၼႃႇ သၢၼ်ၶတ်းသိုၵ်းၼႆႉ ၸုမ်းလႂ်ၵေႃႈ ငႄႈလွမ်ႉလွမ်ႉ ႁတ်းယိပ်းၵွင်ႈ ႁႂ်ႈတေႃႇသူႈႁႂ်ႈမဵဝ်း ၵႂႃႇႁႂ်ႈၶႄႇတႃၽီၼႆႉ ၶႂ်ႈလႆႈသင်တီႈလႂ် ဢဝ်ၵႂႃႇ မိူင်းႁဝ်းၼႆႉၼႃႇ ၶႂ်ႈလႆႈပႃႇမႆႉတီႈလႂ် ႁႂ်ႈၵႂႃႇ မိူင်းႁဝ်းၼႆႉ တေၺႃးတၢမ်ႇမၼ်းၼႃႇၼေႃႈ။ မိူဝ်ႈလဵဝ်ၼႆႉ မိူင်းၶႄႇၶဝ်ၼႆႉ ႁူႉတူဝ်ၶဝ်ဝႃႈ ဢၼ်ၶဝ်ႁဵတ်းၽၢႆၼႆႉ ၶဝ်ၺႃးၵိၼ် ၶႄႇၼႆႉ ၺႃးၵိၼ်ၼမ် ဢမ်ႇၸႂ်ႈဝႃႈ ၶဝ်ၺႃးၵိၼ်ၶႃႈ။ မိူဝ်ႈဝႃးၼႆႉၵေႃႈ တႅၵ်ႇ ၽၢႆၶဝ်တႅၵ်ႇ ထူမ်ႈၵႂႃႇ ၵူၺ်းၵႃႈ မၼ်းပႆႇထူမ်ႈမိူင်းၶဝ်တႄႉတႄႉဢေႃႈၼႃႇ။ ထူမ်ႈၵႂႃႇတင်းၼမ်တင်းလၢႆ ႁိူၼ်းယေးၶဝ် လူတ်ႉၵႃးၶဝ် လွင်ႈၼႃႇ။ ဢၼ်ၼႆႉ တႅၵ်ႇၵႂႃႇၼႂ်းမိူင်းၶႄႇ တီႈၼိုင်ႈၽၢႆၶႃႈၼႃႇ။ ၵမ်းၼႆႉ ၼမ်ႉၼႆႉ မၼ်းမႃးၼမ်ၼႆႉ ၶႃႈလူး ၵႃႈပၢၼ်မိူဝ်ႈလဵဝ်ၼႆႉ မၼ်းယႃႉထိုင်ၶိူဝ်းပႃႇမႆႉ ၵူႈတီႈတီႈ ၵူႈမိူင်းမိူင်းဢႃႇ ဝႃႈမိူင်းလၢဝ်း မိူင်းတႆး မိူင်းထႆး ၵူႈတီႈတီႈ ယႃႉပႃႇမႆႉ။ ပေႃးယႃႉပႃႇမႆႉဢႃႇၼႆ ပႃႇမႆႉၼႆႉ ပေႃးမၼ်းမီးပႃႇမႆႉဢႃႇၼႆ ၼမ်ႉၵေႃႈဢမ်ႇပေႃး ၼမ်ႉၼႆႉ ပေႃးမၼ်းဢွၵ်ႇၵေႃႈ မႃးၼမ်ႁႅင်းၼႃႇ ၼမ်ႉၾႃႉၼမ်ႉၽူၼ်ၼႆႉၶႃႈၼႃႇ။ ၵေႃႈၼႆ ၼမ်ႉၾႃႉၼမ်ႉၽူၼ်မႃးၼမ် မီးတူၼ်ႈမႆႉ